မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ လွႆၾႆးတီႈမိူင်းၸပၢၼ်ႇၼႆႉၶႃႈ။ မိူဝ်ႈလဵဝ်ၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လွႆၾႆးၸၢင်ႈတႅၵ်ႇၼႆသေလႄႈ တၢင်းၾၢႆႇလူင်ပွင်ၸိုင်ႈလႄႈ ၽူႈမီးပုၼ်ႈၽွၼ်းၶဝ် ႁႃလၢႆးတၢင်းသေၵေႃႈ ပိူဝ်ႈတႃႇတေႁပ်ႉမိုဝ်းယူႇ ဝႃႈၼႆၶႃႈ။ တၢင်းၾၢႆႇၽူႈလူင်ႉလႅၼ်ႇလွႆၾႆး လႄႈ ၽူႈလူင်ႉလႅၼ်ႇၾၢႆႇႁၢင်ႈႁႅၼ်း ႁပ်ႉမိုဝ်းၽေးသၽႃႇဝ တီႈဢၼ်လူင်ပွင်ၸိုင်ႈမိူင်းၸပၢၼ်ႇၶဝ် လႆႈတႅင်ႇတင်ႈပၼ်ၼႃႈတီႈပုၼ်ႈၽွၼ်းဝႆႉၼၼ်ႉၶႃႈ။ ၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈ ပယွၵ်ႇၵေႃႈ ၼႄႉၼမ်းလွၵ်းလၢႆး ပိူဝ်ႈတႃႇတေႁပ်ႉမိုဝ်းၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ပဵၼ်ၽေးၸိူင်ႉၼႆမႃးၼႆ ၵူၼ်းဝၢၼ်ႈၵူၼ်းမိူင်း ဢၼ်မီးဝႆႉယူႇတီႈဝဵင်းလူင်တူဝ်ႇၵျူဝ်ႇ လႄႈ ႁိမ်းႁွမ်းၼၼ်ႉ တေလႆႈႁပ်ႉမိုဝ်းၸိူင်ႉႁိုဝ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ႁဵဝ်းၵေႃႈ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ၶႃႈၼေႃႈဝႃႈ လွႆၾႆးၼႆႉ မီးၸိုဝ်ႈဝႃႈ ၾူႇၵျီႇ ၼႆၶႃႈ မၼ်းတေၸၢင်ႈၽူင်ႉတႅၵ်ႇယူႇႁႃႉ ႁေလႄႈ မၼ်းတေပဵၼ်ၼႂ်းဝႆးဝႆးၼႆႉယဝ်ႉႁႃႉၼႆ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ယူႇ။ မၢင်ၵေႃႉ မီးယိူင်းဢၢၼ်းတေၵႂႃႇဢႅဝ်ႇမိူင်းၸပၢၼ်ႇၼႆၵေႃႈ ၵႂႃႇလီႁႃႉ ဢမ်ႇၵႂႃႇလီႁႃႉ ဝႃႈဝူၼ်ႉၵၼ်ႁဵတ်းၸိူင်ႉၼႆယူႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈမႃးတူၺ်းမိူဝ်ႈလဵဝ်ၼႆႉၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်တူၵ်းၸႂ်ၶႃႈၼေႃႈ တူၵ်းၸႂ် တိုၼ်ႇတူဝ်တိုၼ်ႇၸႂ်ၵၼ် ဢမ်ႇဝႃႈတေပဵၼ် တီႈၼႂ်းမိူင်းၸပၢၼ်ႇႁႃႉ ပႃးၸဵမ်ၼွၵ်ႈဝၢၼ်ႈၼွၵ်ႈမိူင်း သိုဝ်ႇၶၢဝ်ႇၼွၵ်ႈမိူင်းၼႆႉ ပိူၼ်ႈၵေႃႈဢွၵ်ႇမႃးလၢတ်ႈလွင်ႈၼႆႉတႄႉတႄႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ လွင်ႈၼႆႉၼႆႉ မၼ်းတေပဵၼ်မိူဝ်ႈလႂ်ၸိူင်ႉႁိုဝ်ၼႆၼႆႉ ၽႂ်လႂ်ၵေႃႈဢမ်ႇပႆႇၸၢင်ႈႁူႉလႆႈၶႃႈ။ ၵူၺ်းၵႃႈဝႃႈ ၼင်ႇႁိုဝ် ပေႃးဝႃႈမၼ်းပဵၼ်မႃးယဝ်ႉ ႁႂ်ႈပေႃးၸၢင်ႈလႆႈႁပ်ႉမိုဝ်းလႆႈ ၼင်ႇႁိုဝ်ပေႃးတေမီးလွင်ႈလူႉသုမ်းဢေႇတီႈသုတ်းၼၼ်ႉၼႆ တၢင်းၾၢႆႇလူင်ပွင်ၸိုင်ႈၶဝ် ပိူၼ်ႈၵေႃႈႁၢင်ႈႁႅၼ်းဝႆႉ ႁဵတ်းၼႆၶႃႈဢေႃႈ။ တီႈမိူင်းၸပၢၼ်ႇၼႆႉ ပဵၼ်မိူင်းႁၢင်ႈလီ မိူင်းၵတ်းယဵၼ်ၼေႃႈ ၵူၺ်းၵႃႈဝႃႈ ပဵၼ်မိူင်းတီႈၺႃးၽေးသၽႃႇဝၼမ်မိူင်းၼိုင်ႈၼေႃႈ ဢမ်ႇဝႃႈတေပဵၼ် ၽေးၽႅၼ်ႇလိၼ်ဝႆ ၽေးၼမ်ႉထူမ်ႈ ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ လွင်ႈဝႃႈ ၽေးၽႅၼ်ႇလိၼ်ဝႆ ၽေးၼမ်ႉထူမ်ႈၸိူဝ်းၼႆႉတႄႉၵေႃႈ ပေႃးဝႃႈပဵၼ်မႃး တေလႆႈႁပ်ႉမိုဝ်းၸိူင်ႉႁိုဝ် ဢၼ်ဝႃႈၼၼ်ႉ လူင်ပွင်ၸိုင်ႈလႄႈ ၽူႈမီးပုၼ်ႈၽွၼ်းၶဝ် ႁၢင်ႈႁႅၼ်းဝႆႉလီငၢမ်းယဝ်ႉၼႆဢေႃႈ။ ၵူၺ်းၵႃႈဝႃႈ ပေႃးဝႃႈလွႆၾႆးတႅၵ်ႇလူး သမ်ႉတေလႆႈႁၢင်ႈႁႅၼ်းႁပ်ႉမိုဝ်းၸိူင်ႉႁိုဝ်ၼႆၼၼ်ႉၼေႃႈ ဢၼ်တၢင်းၾၢႆႇလူင်ပွင်ၸိုင်ႈလႄႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁႃလၢႆးတၢင်းပိူဝ်ႈတႃႇတေႁၢင်ႈႁႅၼ်းႁပ်ႉမိုဝ်းမၼ်းယဝ်ႉ ဝႃႈၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းလွႆၾႆးၼႆႉၶႃႈၼႃႇ မၼ်းတေမီးၶႃႈၼႃႇၼေႃႈ လၢႆပၢၵ်ႇပီ မၼ်းတေတႅၵ်ႇၼိုင်ႈပွၵ်ႈၼိုင်ႈပွၵ်ႈ ႁဵတ်းၸိူင်ႉၼႆၶႃႈ။ ပွၵ်ႈဢၼ်လွႆၾႆးတႅၵ်ႇ ပွၵ်ႈၵမ်းယႂ်ႇ ပွၵ်ႈၵမ်းလိုၼ်းသုတ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 16 လိူၼ်ထူၼ်ႈထီႉ 12 ပီ 1707 ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ မိူဝ်ႈ 3 ပီပူၼ်ႉမႃးၼၼ်ႉ ႁဵတ်းၼႆၶႃႈ။ မိူဝ်ႈမၼ်းတႅၵ်ႇၼၼ်ႉၶႃႈၼႃႇ မၼ်းတႅၵ်ႇဝၼ်းထီႉ 16 လိူၼ်ထူၼ်ႈ 12 ဢမ်ႇၸႂ်ႈၶႃႈ။ ယဝ်ႉၵေႃႈ မၼ်းၵိုတ်းယဵၼ်ၵႂႃႇၼႂ်းမိူဝ်ႈဝၼ်းထီႉ 24 လိူၼ်ထူၼ်ႈထီႉ 2 ပီ 1708 ႁဵတ်းၼႆၶႃႈဢေႃႈ။ ၵေႃႈတေလႆႈဝႃႈ မွၵ်ႈၶၢဝ်းတၢင်း 2 လိူၼ်ပၢႆၸိူဝ်းၼႆႉၼေႃႈ။ ဝၢႆးႁဵတ်းၼၼ်ႉမႃးၼႆႉၵေႃႈ လွႆၾႆးၼႆႉၵေႃႈ ၼွၼ်းလပ်းလူင်းမႃး ၶၢဝ်းတၢင်းလၢႆပၢၵ်ႇပီမိူင်းၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈမႆႈၸႂ်ဝႃႈ ၵူဝ်မၼ်းတိုၼ်ႇမႃးထႅင်ႈၵမ်းၼိုင်ႈၼၼ်ႉၶႃႈၼႃႇ။ မိူဝ်ႈမၼ်းၼွၼ်းတႄႉၵေႃႈ မၼ်းၵေႃႈ ၵတ်းယဵၼ်ၼိမ်သဝ်းၶႃႈၼေႃႈ။ လွႆၾႆးၼႆႉၵေႃႈ ႁၢင်ႈလီၼႃႇ ၸိုဝ်ႈသဵင်ယႂ်ႇလိုဝ်းလင် ပိူၼ်ႈဢွၼ်ၵၼ်ၵႂႃႇလႄႇၵႂႃႇဢႅဝ်ႇၼႆၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈမႆႈၸႂ်တႄႉၵေႃႈဝႃႈ မၼ်းၼွၼ်းမႃးႁိုင် 300 ပီပၢႆမိူင်းယဝ်ႉလႄႈ ၵူဝ်မၼ်းၶိုၼ်းတိုၼ်ႇမႃး။ ပေႃးမၼ်းတိုၼ်ႇမႃးၵေႃႈ မိူၼ်ၸိူင်ႉၼင်ႇၽႅၼ်ႇလိၼ်ဝႆၶႃႈၼေႃႈ ပိုင်ႈၼႆ ၵူဝ်မၼ်းၽူင်ႉတႅၵ်ႇ ႁဵတ်းၼႆဝႃႈ။ ၵမ်းၼႆႉၶႃႈၼေႃႈ သမ်ႉမီးၵႂၢမ်းထၢမ်ထႅင်ႈဝႃႈ သမ်ႉတေလႆႈႁပ်ႉမိုဝ်းၸိူင်ႉႁိုဝ်လႃႇ ႁဵတ်းၼႆၼေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈလူင်ႉလႅၼ်ႇၶဝ်ၵေႃႈ မႃးၼႄႉၼမ်းဝႃႈ တီႈဝဵင်းလူင်တူဝ်ႇၵဵဝ်ႇလႄႈ ၸႄႈတွၼ်ႈႁိမ်းႁွမ်း ဢၼ်မီးဝႆႉယူႇတီႈတူဝ်ႇၵဵဝ်ႇၼၼ်ႉၶႃႈ မၼ်းပဵၼ်ပိုၼ်ႉတီႈၵိုၼ်းၶႃႈၼေႃႈ။ မၼ်းပဵၼ်မိူင်းယႂ်ႇမိူင်းလူင် ၵူၼ်းၵိုၼ်း ႁဵတ်းၸိူင်ႉၼႆ။ သင်ၸိူဝ်ႉၼင်ႇဝႃႈ ပဵၼ်တႂ်ႈပဵၼ်ၼိူဝ်မႃးၼႆ တႃႇတေငိူင်ႉပၢႆႈ တႃႇတေၸွႆႈထႅမ်ၵၼ်ၵေႃႈ မၼ်းတေပဵၼ်လွင်ႈတၢင်းယၢပ်ႇ ၵွပ်ႈပိူဝ်ႈဝႃႈ ၵူၼ်းၼမ် ၵူၼ်းပိုၼ်ႉတီႈမၼ်းၵေႃႈ တေလႆႈဝႃႈ ၵိုၼ်းႁႅင်းၼႃႇပူၼ်ႉတီႈ ႁဵတ်းၼႆၼၼ်ႉၶႃႈၼႃႇၼႆ။ ၽူႈလူင်ႉလႅၼ်ႇၶဝ်တႄႉၵေႃႈ ၼႄႉၼမ်းဝႃႈ တွၼ်ႈတႃႇၵူၼ်းတီႈဢၼ်ယူႇၼႂ်းပိုၼ်ႉတီႈ တီႈမီး တဝ်ႈထၢၼ်ႇၼၼ်ႉၶႃႈၼႃႇ ဢၼ်ပေႃးမိူၼ်ၸိူင်ႉဝႃႈ မၼ်းၽူင်ႉတႅၵ်ႇ မၼ်းၵေႃႈတေမီးၽဝ်ႇတဝ်ႈမၼ်းၼႆႉ ဢၼ်ၽဝ်ႇတဝ်ႈမၼ်း ဢမ်ႇပူၼ်ႉ 30 သႅၼ်ႇတီႇမႅတ်ႉၼၼ်ႉၶႃႈ ငိူင်ႉယူႇဝႆႉတီႈၼႂ်းႁိူၼ်းၵေႃႈ တေလွတ်ႈၽေးယူႇၼႆၶႃႈၼေႃႈ။ တီႈၼႂ်းႁိူၼ်းႁႃႉ ဢမ်ႇၼၼ်ၵေႃႈ ပိုၼ်ႉတီႈဢၼ်ႁဵတ်းဝႆႉ ပိူဝ်ႈတႃႇတေႁပ်ႉမိုဝ်းၼၼ်ႉ ႁဵတ်းၸိူင်ႉၼႆၶႃႈ။ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇၼႂ်းပိုၼ်ႉတီႈ ဢၼ်မီးၽဝ်ႇတဝ်ႈ ၼမ်လိူဝ်သေ ၽဝ်ႇတဝ်ႈ 30 သႅၼ်ႇတီႇမႅတ်ႉ ၶိုၼ်ႈၵႂႃႇၼိူဝ်ၼၼ်ႉ ၼမ်လိူဝ်သေ 30 သႅၼ်ႇတီႇမႅတ်ႉၵႂႃႇၼၼ်ႉတႄႉၵေႃႈ တေလႆႈငိူင်ႉဢွၵ်ႇပၢႆႈၵႂႃႇယဝ်ႉၼႆၶႃႈ။ ႁဵတ်းသင်ၼႆ ပေႃးဝႃႈယူႇၵေႃႈ မၼ်းတေၸၢင်ႈပဵၼ်ၽေးၼႆၶႃႈ။ ၵွပ်ႈပိူဝ်ႈဝႃႈ ႁိူၼ်းတီႈပဵၼ်မႆႉၸိူဝ်းၼႆႉၶႃႈၼႃႇ မၼ်းတေၸၢင်ႈၵွၼ်ႇပင်းလူင်းမႃး ယဝ်ႉၵေႃႈ မၼ်းတေလႆႈဝႃႈၸိူင်ႉႁိုဝ် မၼ်းပဵၼ်ၽဝ်ႇထၢၼ်ႇဝႃႈသင်ဝႃႈၸိူဝ်းၼႆႉ ပေႃးဝႃႈၺႃးၾူၼ်ထႅင်ႈႁေၼႆ မၼ်းတေႁဵတ်းႁႂ်ႈ မီးၽွၼ်းတုမ်ႉယွၼ်ႈတေႃႇႁိူၼ်းယေး ဝႃႈသင်ဝႃႈ ၸိူဝ်းၼႆႉႁႅင်းႁႄႉၼႆၶႃႈ။ ၵွပ်ႈၼၼ်လႄႈ တွၼ်ႈတႃႇၵူၼ်းတီႈယူႇၼႂ်းပိုၼ်ႉတီႈၼၼ်ႉတႄႉၵေႃႈ လူဝ်ႇလႆႈငိူင်ႉပၢႆႈ ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၶဝ်ၵေႃႈၼႄႉၼမ်းဝႃႈ ၵူၼ်းဝၢၼ်ႈၵူၼ်းမိူင်း လူဝ်ႇလႆႈႁၢင်ႈႁႅၼ်းဝႆႉ ၶွင်ၸႂ်ႉဢၼ်လမ်ႇလွင်ႈ လမ်ႇလွင်ႈ ပိူဝ်ႈတႃႇတေႁၵ်ႉသႃသၢႆၸႂ်တူဝ်ၸဝ်ႈၵဝ်ႇ တီႈဢေႇသုတ်းမၼ်း 2 ဝူင်ႈႁႄႉၼႆဢေႃႈ။ ပေႃးယဝ်ႉၵေႃႈ တၢင်းၾၢႆႇလူင်ပွင်ၸိုင်ႈလႄႈ ၸဝ်ႈၼႃႈတီႈၼႂ်းဢိူင်ႇဝၢၼ်ႈၽႂ်မၼ်းၵေႃႈ ၵိုင်ႇလီလႆႈႁၢင်ႈႁႅၼ်းဝႆႉ တႃႇတေၸွႆႈထႅမ်ၸိူင်ႉၼႆပႃးၼႆၶႃႈ။ ႁႂ်ႈမီးလွင်ႈႁၢင်ႈႁႅၼ်းတူဝ်ႈတၼ်းဝႆႉ သင်ၸိူဝ်ႉၼင်ႇဝႃႈ ပဵၼ်မႃးယဝ်ႉၼႆၵေႃႈ ႁႂ်ႈပေႃးၸၢင်ႈၸွႆႈထႅမ်ပၼ်ၵူၼ်းမိူင်းလႆႈၵမ်းလဵဝ်ႁႄႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ လူင်ပွင်ၸိုင်ႈၶဝ်ႁၼ်ဝႃႈ မၼ်းလူဝ်ႇလႆႈတႄႇဝူၼ်ႉဝႆႉ ယဝ်ႉၵေႃႈဝၢင်းၽႅၼ် ယဝ်ႉၵေႃႈႁဵတ်းသၢင်ႈၵႂႃႇယဝ်ႉၶႃႈ။ ပေႃးဝႃႈမၼ်းပဵၼ်ၵေႃႈ ဢမ်ႇပဵၼ်သင်၊ ပေႃးဝႃႈမၼ်းပဵၼ်မႃးၵေႃႈ တေၸၢင်ႈလႆႈႁပ်ႉမိုဝ်းလႆႈၵမ်းလဵဝ်ႁႄႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈၶႃႈၼေႃႈ၊ မႃးလဵပ်ႈႁဵၼ်းတူၺ်းပိုၼ်းမၼ်းဢိတ်းၶႃႈ။ လွႆၾႆးၾူႇၵျီႇၼႆႉ ပဵၼ်လွႆၾႆးဢၼ်ၸိုဝ်ႈသဵင်ယႂ်ႇလိုဝ်းလင်ၼႂ်းၵျႃႇပၢၼ်ႇၵူၺ်းဢမ်ႇၵႃး ၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ ၸိုဝ်ႈသဵင်ယႂ်ႇပႃးၶႃႈၼေႃႈ။ ႁဝ်းၵေႃႈတေၵႆႉႁၼ်ၼႂ်းၶႅပ်းႁၢင်ႈဝႃႈသင်ဝႃႈၸိူဝ်းၼႆႉ မီးၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ ဢႅဝ်ႇလႄႇၸိူဝ်းၼႆႉၵေႃႈတင်းၼမ်ၶႃႈ။ လွႆၾႆးၾူႇၵျီႇၼႆႉ မီးဝႆႉယူႇတီႈတၢင်းပွတ်းတွၼ်ႈၵၢင်ၶွင်ၸိုင်ႈမိူင်းၵျႃႇပၢၼ်ႇ ယူႇႁိမ်းၸမ် ဢၼ်ပိူၼ်ႈႁွင်ႉဝႃႈၸိူင်ႉႁိုဝ် ၽႅၼ်ႇပိူၵ်ႇလူၵ်ႈၼႆႉ မႃးသိုပ်ႇတေႃႇၵၼ်ၼႆၼေႃႈ။ တေပဵၼ်မိူၼ်ၼင်ႇဝႃႈ ၽႅၼ်ႇပိူၵ်ႇလူၵ်ႈသၢမ်ၽႅၼ်ႇ မႃးသိုပ်ႇၸူးၵၼ်ၼႆၼေႃႈ။ မိူၼ်ၼင်ႇၽႅၼ်ႇပၢင်ႇလၢႆႇ ၾီႇလိပ်ႉပိၼ်း ယူႇရေႇသီႇယႃႇ ဢမ်ႇၼၼ်ၵေႃႈႁွင်ႉဝႃႈ ဢႃႇမူႇရီႇယႃႇ လႄႈတင်းဢမေႇရိၵႃႇၼိူဝ် ဢမ်ႇၼၼ်ႁွင်ႉဝႃႈ ဢူဝ်ႇၶွတ်ႉၼႆဢေႃႈ။ ပဵၼ်လွႆၾႆးဢၼ်သုင် 3776 မႅတ်ႉၶႃႈ။ တေလႆႈဝႃႈပဵၼ်လွႆၾႆးတီႈဢၼ်မီးၸိုဝ်ႈသဵင်ယႂ်ႇလိုဝ်းလင် တႄႉတႄႉဝႃႈဝႃႈဢၼ်ၼိုင်ႈႁႄႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းလႄႈ လူင်ပွင်ၸိုင်ႈၶဝ်ၶႃႈၼေႃႈ ၵေႃႈၶၢတ်ႈလၢမ်းဝႃႈ သင်ၸိူဝ်ႉၼင်ႇဝႃႈ လွႆၾႆးၾူႇၵျီႇၼႆႉ တႅၵ်ႇပွၵ်ႈၵမ်းယႂ်ႇ ပေႃးဝႃႈၼႆၸိုင် မၼ်းတေၸၢင်ႈႁဵတ်းႁႂ်ႈ လွႆၾႆး ဝႃႈသင်ဝႃႈၸိူဝ်းၼႆႉ ၽုင်ႉတႅၵ်ႇႁၢဝ်ႈႁၢဝ်ႈႁႅင်းႁႅင်းလႄႈ ၼႂ်းဝဵင်းဢၼ်မီးယူႇႁိမ်းႁွမ်းၸိူဝ်းၼႆႉၶႃႈၼေႃႈ တေလႆႈႁပ်ႉၽွၼ်းတုမ်ႉယွၼ်ႈႁဵတ်းၼႆၼႃႇ တေလႆႈႁပ်ႉၽွၼ်းတုမ်ႉယွၼ်ႈ တင်းၼမ်တင်းလၢႆၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တူဝ်ႇၵဵဝ်ႇဢႃႉ တူဝ်ႇၵဵဝ်ႇၼႆႉ မၼ်းတေႁၢင်ႇၵႆၵၼ်တင်း ဢၼ်လွႆၾႆးၼႆႉ 90 ၵီႇလူဝ်ႇမႅတ်ႉၶႃႈ။ ပဵၼ်သမ်ႉဝႃႈ ဢမ်ႇမီးဢၼ်ပဵၼ်ၽဝ်ႇတဝ်ႈလွႆၾႆး မႃးၵူၼ်ႇပင်းသႂ်ႇၵမ်းသိုဝ်ႈ ဝႃႈၼႆသေတႃႉၵေႃႈ မိူၼ်ၼင်ႇဢၢႆၵွင်ႉဢၢႆၵၢၼ်း ဢၼ်တီႈမၼ်းပိဝ်မႃးၸိူဝ်းၼႆႉၶႃႈ ဢၼ်ၼႆႉၵေႃႈ မၼ်းၵေႃႈတေၸၢင်ႈမီးၽွၼ်းတုမ်ႉယွၼ်ႈ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းယူႇယဝ်ႉ ႁဵတ်းၼႆဢေႃႈ။ ၽူႈလူင်ႉလႅၼ်ႇၶဝ်တႄႉၵေႃႈ လၢတ်ႈဝႃႈ သင်ၸိူဝ်ႉၼင်ႇဝႃႈ ၽဝ်ႇတဝ်ႈဢၼ်လွႆၾႆး တူၵ်းတီႈၼႂ်းဝဵင်းလူင်တူဝ်ႇၵဵဝ်ႇလႄႈ ပိုၼ်ႉတီႈႁိမ်းႁွမ်း ပေႃးဝႃႈၼႆၸိုင် ၵူၼ်းတင်းၼမ်တင်းလၢႆ တေဢမ်ႇၸၢင်ႈပွၵ်ႈႁေႃပွၵ်ႈႁိူၼ်းလႆႈၶႃႈ။ ၼွၵ်ႈလိူဝ်သေၼၼ်ႉၶႃႈ လွင်ႈသူင်ႇတၢင်းၵိၼ်တၢင်းယမ်ႉၵေႃႈ တေယၢပ်ႇၵႂႃႇသဵင်ႈမူတ်းယဝ်ႉ ႁဵတ်းၼႆၼႃႇ။ ၵွပ်ႈၼၼ်လႄႈ ၶဝ်ၵေႃႈႁႂ်ႈႁၢင်ႈႁႅၼ်းဝႆႉ တၢင်းၵိၼ်တၢင်းယမ်ႉ ဝႆႉၸူဝ်ႈၵႅပ်ႉၸူဝ်ႈၶၢဝ်း ပိူဝ်ႈတႃႇႁၵ်ႉသႃသၢႆၸႂ်တူဝ်ၸဝ်ႈၵဝ်ႇၽႂ်မၼ်းၼႆၶႃႈ။ လိူဝ်သေၼၼ်ႉ သင်ၸိူဝ်ႉၼင်ႇဝႃႈ လွႆၾႆးတႅၵ်ႇယဝ်ႉ ဢမ်ႇၸႂ်ႈဢႃႈ သမ်ႉမီးပႃးၽႅၼ်ႇလိၼ်ဝႆထႅင်ႈပႃးၸွမ်းၼႆၸိုင် ယိင်ႈၶႅၼ်းတေမီးၽွၼ်းတုမ်ႉယွၼ်ႈလႄႈ တေၸၢင်ႈႁဵတ်းႁႂ်ႈၵူၼ်းလူႉသဵင်ႈသၢႆၸႂ် ဢၢၼ်ႇႁူဝ်ႁဵင်မၼ်းလူးၵွၼ်ႇၼႆၶႃႈ။ တေလႆႈဝႃႈပဵၼ် ၽေးသၽႃႇဝလူင် မႁႃႇၽႆးၽိပတ်ႉ ၵေႃႈဝႃႈလႆႈယဝ်ႉၼႆၶႃႈ။ တၢင်းၾၢႆႇၽူႈလူင်ႉလႅၼ်ႇၶဝ်လၢတ်ႈထႅင်ႈဝႃႈ လွႆၾႆးၼႆႉၼေႃႈ ပေႃးဝႃႈမႃးၼႆႉ မၼ်းၵေႃႈမီးၽွၼ်းလီယူႇၶႃႈ။ ၵူၺ်းၵႃႈဝႃႈ ပေႃးဝႃႈမၼ်းၽုင်ႉတႅၵ်ႇမႃးၼႆ မၼ်းၵေႃႈႁဵတ်းႁႂ်ႈမီးလွင်ႈတိူဝ်ႉၶိူၵ်ႈလႄႈ လွင်ႈလူႉသုမ်းယႂ်ႇလူင်တႄႉတႄႉဝႃႈဝႃႈၼႆဢေႃႈ။ ၵူၺ်းၵႃႈဝႃႈ လွႆၾႆးၼႆႉ မၼ်းၵေႃႈဢမ်ႇၸႂ်ႈဝႃႈတႅၵ်ႇယူႇတႃႇသေႇၼေႃႈ။ ပေႃးဝႃႈမၼ်းမႃး ပေႃးဝႃႈမၼ်းတႅၵ်ႇပွၵ်ႈၼိုင်ႈၼႆၵေႃႈ မၼ်းၵေႃႈတေၸႂ်ႉၶၢဝ်းယၢမ်း ၵမ်းဢွၼ်ႇၼိုင်ႈၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈမၼ်းတႅၵ်ႇမိူဝ်ႈ 300 ပၢႆပီတီႈပူၼ်ႉမႃးၼၼ်ႉၵေႃႈ ၶၢဝ်းတၢင်း 2 လိူၼ်ပၢႆၸိူင်ႉၼႆ မၼ်းၵေႃႈယဵၼ်ၵႂႃႇၶႃႈၼေႃႈ။ မၼ်းၵေႃႈယဵၼ်လူင်းၵႂႃႇ ၵေႃႈပူၼ်ႉမႃးၶၢဝ်းတၢင်းပဵၼ် 300 ပီ တေႃႇထိုင်မိူဝ်ႈလဵဝ်ၵေႃႈ ဢမ်ႇပႆႇပဵၼ်သင်ၼၼ်ႉၶႃႈၼႃႇ။ ၶၢဝ်းယၢဝ်းၼႆႉ မၼ်းၵေႃႈမီးၽွၼ်းလီတင်းၼမ်ၼေႃႈ။ မိူၼ်ၸိူင်ႉၼင်ႇဝႃႈ ပၼ်တၢင်းႁၢင်ႈလီဝၢၼ်ႈမိူင်း ပဵၼ်ပိုၼ်ႉတီႈဢႅဝ်ႇလႄႇၶႃႈၼေႃႈ။ ၵူၼ်းၼွၵ်ႈမိူင်းမႃးဢႅဝ်ႇမႃးလႄႇၵေႃႈ ငိုၼ်းၶဝ်ႈၼႂ်းဝၢၼ်ႈၼႂ်းမိူင်းၶႃႈ။ လိူဝ်သေၼၼ်ႉၵေႃႈ ၼမ်ႉတႂ်ႈလိၼ်ၼႆႉၵေႃႈ မၼ်းၶႅမ်ႉ ပိုၼ်ႉတီႈႁၢင်ႈၸိူဝ်းၼႆႉ မၼ်းၵေႃႈၶႅမ်ႉ မၼ်းႁၢင်ႈလီၼႃႇၼၼ်ႉၼႃႇၼေႃႈ။ မၼ်းပဵၼ်ပိုၼ်ႉတီႈဢၼ်ႁဵတ်းႁႂ်ႈပၢႆးမၢၵ်ႈမီးႁၢင်ႈၸိူဝ်းၼႆႉ ပၼ်ႇလႆႈလီလူးၵွၼ်ႇႁႄႉၼႆဢေႃႈ။ ၵွပ်ႈၼၼ်လႄႈ သင်ၸိူဝ်ႉၼင်ႇဝႃႈ တၢင်းၾၢႆႇလူင်ပွင်ၸိုင်ႈလႄႈသင် ၽူႈမီးပုၼ်ႈၽွၼ်းၶဝ် ႁႃလႆႈလွၵ်းလၢႆးၵႄႈမၼ်း ယဝ်ႉၵေႃႈ ႁႃလႆႈလွၵ်းလၢႆးႁပ်ႉမိုဝ်းမၼ်း ပေႃးဝႃႈလွႆၾႆးၽုင်ႉတႅၵ်ႇမႃးၵေႃႈ ဢမ်ႇတိူဝ်ႉၶိူၵ်ႈသင်ၵူၼ်းမိူင်းၼႆတႄႉၵေႃႈ မၼ်းတေလီတႄႉလီဝႃႈယဝ်ႉ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈ MGR Online ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢေႃႈ ပေႃးဝႃႈႁဝ်းမႃးတူၺ်းမိူဝ်ႈလဵဝ် ၽေးသၽႃႇဝၵေႃႈ ၶႂ်ႈၵျၢမ်းဝႆႉၶႃႈၼေႃႈ။ ၼၼ်ႉၼေႃႈၶႃႈ မိူဝ်ႈလဵဝ်တႄႉၵေႃႈ တီႈမိူင်းၸပၢၼ်ႇၶဝ်ၼႆႉ တၢင်းၾၢႆႇၽူႈလူင်ႉလႅၼ်ႇၶဝ်ၵေႃႈ ပိူၼ်ႈၵေႃႈ ပၵ်းတႃတူၺ်းယူႇတိၵ်းတိၵ်းယဝ်ႉၶႃႈၼေႃႈ။ ၼင်ႇႁိုဝ်ၵႆၽေးၵေႃႈ ၸၢင်ႈလႆႈဝႆႈၽေးၵႂႃႇၼၼ်ႉၼႃႇၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်ၵၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ ယဝ်ႉၵေႃႈ ၶႂ်ႈပၼ်ႁႅင်းၸႂ် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ ဝႃႈ ဢမ်ႇဝႃႈပီႈၼွင်ႉၶႂ်ႈတေယူႇဝႆႉၼႂ်းငဝ်းလၢႆးလႂ်ၵေႃႈယဝ်ႉၶႃႈ ၶတ်းၸႂ်မီးတၢင်းသိုဝ်ႈ ယဝ်ႉၵေႃႈ တေႃႇသူႈၽဝၸၢတ်ႈပၢၼ်ၵႂႃႇၶႃႈၼႃႈ။ ယႃႇပေပေႃးဝူၼ်ႉၼမ်ၼႃႇၶႃႈၼေႃႈ။ ဝူၼ်ႉၼမ်ၼႃႇၵေႃႈ ၵႃႈၼၼ်ႉၵူၺ်းၶႃႈ။ ပေႃးဝႃႈႁဝ်းၶႃႈမႃးထွမ်ႇၶၢဝ်ႇၵူႈဝၼ်းၵူႈဝၼ်းၼႆၵေႃႈ လႆႈတွၼ်ႈသွၼ်တင်းၼမ်ၶႃႈၼေႃႈ။ မိူၼ်ၼင်ႇမိူင်းႁဝ်းၶႃႈၼေႃႈ မီးပၢင်တိုၵ်းၵေႃႈ လႆႈယၢပ်ႇလွင်ႈပၢင်တိုၵ်းဝႃႈ လွင်ႈပၢႆႈၽေးဝႃႈ သင်ဝႃႈၸိူင်ႉၼႆၼေႃႈ။ မိူၼ်ၼင်ႇမၢင်မိူင်း ပိူၼ်ႈမီးပၢင်တိုၵ်းၼႆၵေႃႈ သမ်ႉမီးၽေးသၽႃႇဝ ႁဵတ်းၼႆၼၼ်ႉၼႃႇၼေႃႈ။ မိူင်းၵူၼ်းၵေႃႈ ပဵၼ်ၸိူင်ႉၼႆယဝ်ႉၼႆၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။